မိူင်းမၢဝ်းႁေ ၸိူင်ႉၼၼ်ၵူၺ်း။ သမ်ႉလၢမ်းၵႂႃႇတေႃႇထိုင် တႆးၽႃၵႄးၼေႃႈ တႆးၽႃၵႄးဝႃႈ တႆးၶမ်းတီႈ ဢၼ်မီးယူႇဢႃႇသၢမ်ႇ မီးယူႇဢရုၼႃႇၶျၢၼ်း မိူင်းဢိၼ်ႇတိယႃႇၸိူဝ်းၼႆႉ ၼႆၶဝ်ၵေႃႈ ၵွပ်ႈပိူဝ်ႈပဵၼ်ထုင်းၸၢင်ႇပုတ်ႉထၽႃႇသႃႇၼႆၶဝ်ယိူင်ႈ ဢၼ်မိူၼ်ၸိူင်ႉမႄႈတႆးႁဝ်း မႄႈၸုမ်းၸိူဝ်းၼႆႉၶဝ်ဝႃႈ မိူၼ်ၸိူင်ႉတႆးဢႃႇႁူမ်ႇၶဝ်ၸိူဝ်းၼႆႉ ၶဝ်ဢမ်ႇလဵၼ်ႈ ၵွပ်ႈပိူဝ်ႈၶဝ်ဢမ်ႇၸႂ်ႈပုတ်ႉထၽႃႇသႃႇ။ ဢေႃႈ ၶဝ်ပဵၼ်တႆးဢႃႇႁူမ်ႇ ၶဝ်ဢမ်ႇလဵၼ်ႈ။ ယဝ်ႉၵေႃႈ တႆးသူင်ႇ တႆးသူင်ႇဝႃႈၼၼ် တႆးမိူင်းၵႂၢင်ႇသီႇ ၼႆႉၵေႃႈ ၶဝ်ဢမ်ႇလဵၼ်ႈ၊ တႆးတူင်ႉ ၶဝ်ဢမ်ႇလဵၼ်ႈ။ ယဝ်ႉၵေႃႈ တႆးလမ်ၼႂ်းဝႅတ်ႉၼၢမ်းၼႆႉၵေႃႈ ဢမ်ႇလဵၼ်ႈ၊ ၵွပ်ႈဝႃႈၶဝ်ဢမ်ႇၸႂ်ႈပုတ်ႉထၽႃႇသႃႇ၊ ၾိင်ႈဢၼ်ၼႆႉ ၶဝ်ဢမ်ႇလႆႈႁပ်ႉမႃးဝႃႈ ယူႇလႆႈၶဝ်ဢမ်ႇလဵၼ်ႈၵၼ်။ ဢၼ်လဵၼ်ႈၵၼ်ၼႆႉ မီးၸၢၼ်ႈ တႆးၸၢၼ်ႈႁပ်ႉလႆႈပုတ်ႉထသႃႇသၼႃႇၼၼ်ႉလႄႈ။ ဢေႃႈ ဢေႃႈၶႃႈ။ ယဝ်ႉၵေႃႈ မိူၼ်ၸိူင်ႉ ဢမ်ႇၸႂ်ႈတႆးလႄႈ မိူင်းၶမဵၼ်ၼၼ်ႉလႄႈ လဵၼ်ႈၵႂႃႇၼေႃႈ၊ မိူၼ်ၸိူင်ႉ မိူင်းသီႇႁူဝ်ႇၸိူဝ်းၼႆႉ ဢမ်ႇလဵၼ်ႈၼေႃႈ။ ၶႃႈ။ မီးၽဵင်ႇမႅၼ်ႈၼႆ။ ၶႃႈ ၶႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၾိင်ႈသွၼ်းၼမ်ႉသၢင်းၵျၢၼ်ႇၼႆႉၼႆၶႃႈ မိူၼ်ၼင်ႇ ပေႃးဝႃႈမႃးတူၺ်းၼႆၶႃႈၼေႃႈ လၢႆလၢႆတီႈ မၢင်တီႈၵေႃႈဝႃႈ ပွႆးသွၼ်းၼမ်ႉ ပွႆးလိူၼ်ႁႃႈ ပွႆးသၢင်းၵျၢၼ်ႇၼႆ ႁွင်ႉပဵၼ်လၢႆမဵဝ်းၼႆၶႃႈ။ ဢၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵိုင်ႇလီႁွင်ႉၼႆႉ တေလႆႈႁွင်ႉဝႃႈ မၼ်းၸင်ႇၵိုင်ႇလီၶႃႈ။ ၵွပ်ႈပိူဝ်ႈဝႃႈ ပေႃးထိုင်ဝၼ်းၼၼ်ႉမႃးၼႆႉၵေႃႈ ၶႃႈ ၵူႈပီပီဝႃႈၼေႃႈ ဢေႃႈ ၵမ်ႈၼမ်ၼမ်ၼႆႉ ၵူႈပီပီ တင်ႈတႄႇဝၼ်းထီႉ 13 ထိုင်ဝၼ်းထီႉ 16 17 ၸိူင်ႉၼႆၼႃႇၼေႃႈ။ ၶႃႈ ပေႃးဝႃႈဢဝ်ၸွမ်းထုင်းၸၢမ်ႁိၼ်ႇတူႇၼၼ်ႉ မၼ်းတေမီးဝႃႈ 13 14 13 ၼႆႉပဵၼ်ဝၼ်းသၢင်းၵျၢၼ်ႇတူၵ်း ၼႆၼႃႇ ၼေႃႈ သၢင်းၵျၢၼ်ႇတူၵ်း 14 မၢင်ပီၵေႃႈမီးဝၼ်းလဵဝ် 14 မၢင်ပီၵေႃႈမီးသွင်ဝၼ်း 14 15 ၶဝ်ဢဝ်မႃးပဵၼ်ဝၼ်းၼဝ်းၼႃႇ။ ဢေႃႈ ဝၼ်းၼဝ်းဢၼ်ဝႃႈၼၼ်ႉ ဝၼ်းဢၼ်တေၶၢမ်ႈပီမႂ်ႇၼၼ်ႉၼႃႇ မၼ်းပဵၼ်ၵႂၢမ်းပႃႇလိဝႆႉ ၼဝ်းဢၼ်ဝႃႈ ၼဝ မၼ်းလုၵ်ႉတီႈၼဝမႃးၼၼ်ႉ ဝၼ်းၼဝ်း ဢမ်ႇၸႂ်ႈဝၼ်းၼဝ်ႈၼႃႇ။ ဝႃႈတႆးႁဝ်းသမ်ႉ မၼ်းထုၵ်ႇဝႃႈ ပဵၼ်ဝၼ်းၼဝ်ႈ ဝၼ်းတူႇ ဝၼ်းၼဝ်ႈလႄႈ လူဝ်ႇသုၵ်ႉလူဝ်ႇႁၢင်ႈၼႆႉ မၼ်းဢမ်ႇၸႂ်ႈ မၼ်းပဵၼ်ဝၼ်းၼဝ်ႈ မၼ်းၶၢႆႉ တႃႇမၼ်းတေၵႂႃႇယူႇတီႈမႂ်ႇလႄႈ မၼ်းၶၢႆႉၼႆႉ ႁွင်ႉဝႃႈ ၶၢႆႉၵႂႃႇယူႇတီႈမႂ်ႇ ဝၼ်းၼဝ်ႈ။ ပေႃးပူၼ်ႉဢၼ်ၼၼ်ႉယဝ်ႉ ၶဝ်ႈၵႂႃႇပီမႂ်ႇယဝ်ႉၼႃႇ။ ပေႃးၶဝ်ႈပီမႂ်ႇၵေႃႈ သမ်ႉဢွၼ်ၵၼ်ၶိုၼ်ႈၵျွင်း ၶိုၼ်ႈၵျွင်းပီမႂ်ႇၼႆ မိူဝ်ႈလႃႈ ဢွၼ်ၶိုၼ်ႈၵျွင်းလႄႈ ၽွင်းၼၼ်ႉ ၵွပ်ႈပိူဝ်ႈပဵၼ်ႁူတ်းၼမ်ႉလႄႈ ၼင်ႇႁိုဝ်တူဝ်ၸႂ်တေၵတ်းယဵၼ် ၼင်ႇႁိုဝ်ၸႂ်တေၵတ်းယဵၼ် ၼင်ႇႁိုဝ်တူဝ်တေမူတ်းသႂ်ၼႆ မီးၽဵင်ႇထုင်းဢၼ်ၼၼ်ႉၼႆႉ ဢဝ်ၼမ်ႉႁူတ်းၼမ်ႉႁၢင်ၵၼ်ၼႆလူးၼေႃႈ ဢဝ်ၼမ်ႉလေႃႇ ႁႂ်ႈပေႃး တွင်ႈတူဝ်တွင်ႈၶိင်းဝႃႈ ႁူတ်းပၼ်ၵၼ်ဝႃႈ ႁႂ်ႈပေႃးသူးတွင်းပၼ်ၵၼ် ဢဝ်မဵတ်ႉတႃႇ သု ၵရုၼႃႇ မုတိတႃႇ ဢုပဵၵ်ႉၶႃႇ ယိုၼ်ႈပၼ်ၵၼ်ၼႆလႄႈ ႁႂ်ႈပေႃးၵတ်းယဵၼ်ဝႃႈၼႆလႄႈ ႁူတ်းၼမ်ႉၵၼ်ၼႃႇ။ ၵွပ်ႈၼႆလႄႈ ပေႃးဝႃႈတႆးႁဝ်းၼႆတႄႉ ပေႃးဝႃႈပီမႂ်ႇၼႆလႄႈ တႆးႁဝ်းမၼ်းမီးယူႇဢဝ်လူး လိူၼ်ၸဵင် ဢၼ်ၼႆႉသမ်ႉဢမ်ႇၸႂ်ႈလိူၼ်ၸဵင် ပဵၼ်လိူၼ်ႁႃႈ။ ၶႃႈ။ ၵွပ်ႈၼႆ ပေႃးဝႃႈတႆးႁဝ်းၵူႈတီႈတႄႉ လူဝ်ႇႁူႉဝႃႈ ဢၼ်ၽွင်းလိူၼ်ႁႃႈၼႆႉ လူဝ်ႇႁွင်ႉဝႃႈ ပွႆးႁူတ်းၼမ်ႉၼၼ်ႉလႄႈ ဢေႃႈ ၼေႃႈ ပွႆးသွၼ်းၼမ်ႉ ပွႆးႁူတ်းၼမ်ႉ ပွႆးသွၼ်းၼမ်ႉ ပွႆးပီမႂ်ႇၸိူဝ်းၼႆႉၼႆႉ ထုၵ်ႇလီႁွင်ႉဝႃႈၼေႃႈ။ ယဝ်ႉၵေႃႈ ပွႆးလိူၼ်ႁႃႈၼႆႉၵေႃႈ ထုၵ်ႇလီႁွင်ႉ လိူၼ်ႁႃႈၼႆႉ ပွႆးမီးၼမ်ၼႃႇလူး။ ၶႃႈ။ ပွႆးတၢင်ႇမဵဝ်းၵေႃႈမီး ၵေႃႈၼႆႉ ပွႆးသွၼ်းၼမ်ႉၼႆႉ ထုၵ်ႇႁႂ်ႈပိူၼ်ႈ ဢေႃႈ ၶႃႈ ပွႆးသွၼ်းၼမ်ႉၼႆႉၶႃႈၼေႃႈ။ ဢေႃႈၶႃႈ ၸဝ်ႈပိူၼ်ႈႁဝ်းၶႃႈ ယဝ်ႉၵေႃႈ ၶႂ်ႈတွင်ႈထၢမ်ထႅင်ႈၶႃႈဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ယုမ်ႇယမ်ၶႃႈၼေႃႈ ပေႃးဝႃႈထိုင်မႃး ပွႆးသွၼ်းၼမ်ႉယဝ်ႉၼႆ သၢင်းၵႅၼ်ႇတူၵ်း သၢင်းၵႅၼ်ႇၶိုၼ်ႈ ဢၼ်ၸိူဝ်းၼႆႉၶႃႈလူးၼႆ ယူႇတီႈၸဝ်ႈၶႃႈသေ ႁၼ်ထိုင်ၸိူင်ႉႁိုဝ်ၶႃႈ။ ၼၼ်ႉလႄႈ ဢဝ်ၸွမ်းထုင်းၸၢမ်ႇ ၶိုၼ်းထိုင်ၼႆႉမႃး ၶိုၼ်းထုင်းၸၢမ်ႇႁိၼ်ႇတူႇထႅင်ႈဢႃႈ။ ဢေႃႈ ထုင်းၸၢမ်ႇႁိၼ်ႇတူႇၼႆႉ ၶဝ်ဝႃႈ ပေႃးမႃး မိူၼ်ၸိူင်ႉဝႃႈ မၼ်းၵႆႉၵမ်ႇ လုမ်ႈၾႃႉႁဝ်းၼႆႉ ပေႃးလုမ်ႈၾႃႉႁဝ်းလူႉလႅဝ်ၼႆၵေႃႈ ၾႆးမႆႈႁႂ်ႈလႆႈလူႉလႅဝ် ၼမ်ႉထူမ်ႈႁႂ်ႈလႆႈလူႉလႅဝ် ၼေႃႈ ဢဝ်လုမ်းလူင်ပတ်ႉႁႂ်ႈလႆႈလူႉလႅဝ် ၸိူင်ႉၼႆ မၼ်းမီးၸိူင်ႉၼႆၼၼ်ႉၼႃႇ။ ၶႂ်ႈပဵၼ်သင် ႁဵတ်းႁႂ်ႈလႆႈလူႉလႅဝ်ဝႆႉယဝ်ႉ။ ပေႃးယူႇမႃးႁိုင်ႁိုင်မႃး ၵႆႉၽွင်မုၼ်ၽွင်ႁၢင်ၸိူင်ႉၼၼ် မႃးႁူမ်ႈၵၼ်ၶိုၼ်းႁႅမ် ယဝ်ႉပဵၼ်ၵုၼ်ပဵၼ်သင်မႃးလႄႈ ယူႇၼိူဝ်ၼမ်ႉၶိုၼ်ႈမႃးယဝ်ႉ ၵေႃႈၼႆ တႃႇတေမႃးလူင်းတႄႇၼၼ်ႉ သမ်ႉမႃးၶုၼ်သၢင် မိူင်းဢၽသရႃႉဝႃႈ။ မိူင်းဢၽသရႃႉၼႆႉ ၶုၼ်သၢင်ဢၽသရႃႉၶဝ်ၼႆႉ လူင်းမႃးဝႃႈ လူင်းမႃး မႃးတႄႇတင်ႈၼၼ်ႉၼႃႇ။ ၵွပ်ႈပိူဝ်ႈၶုၼ်သၢင်လူင်းမႃးတႄႇတင်ႈလႄႈ ၸင်ႇၵွႆႈ ဝၢၼ်ႈမိူင်းၼႆႉ ၸင်ႇၵွႆႈၶိုၼ်ႈယႂ်ႇမႂ်ႇသုင်လႄႈ မီးသတ်းမီးသင် မီးၵူၼ်းမီးသင်မႃးၼႆႉၼေႃႈ။ ဝၢႆးၼႆႉမႃး တင်းၼႆႉလႄႈ ဢဝ်ၸွမ်းထုင်းၸၢမ်ႇႁိၼ်ႇတူႇၵၼ်ၼႃႇ ၸႂ်ႈဢမ်ႇၸႂ်ႈလႄႈ ၵေႃႈဝႃႈမဵဝ်းဢၼ်ထုင်းၸၢမ်ႇ ဢၼ်ဢပုမ်ႇၶဝ်မီးဝႆႉၼၼ်ႉ။ ဢေႃႈ ၶႃႈ။ ၵမ်းၼႆႉ ၶုၼ်သၢင်လႄႈတင်း ယသေႉၶဝ်ဝႃႈ မႃးတၵ်ႉၵၼ်ၼၼ်ႉ မႃးတၵ်ႉပေႇတၢင်ႇ ၶႄႉၵၼ်တွၵ်ႇၼပ်ႉလၢႆးႁူလႃးဝႃႈ။ ဢေႃႈ ဢၼ်ၼႆႉတေပဵၼ်ၼႆ ဢၼ်ၼႆႉတေပဵၼ်ၼၼ်ၼၼ်ႉၼႃႇ။ ပေႃးဝႃႈသမ်ႉမႃးလွင်းၵၼ်မႃး ပေႃးၽႂ်ၵၢၼ်ႉလႄႈ တႅတ်ႈႁူဝ် ဢေႃႈ ၸႃႉၵႂႃႇၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ပေႃးမႃးၶႄႉၵၼ်ၼႆ ၶုၼ်သၢင်သမ်ႉၵၢၼ်ႉ။ ဢေႃႈ ၵမ်းၼႆႉ ၶုၼ်သၢင်သမ်ႉၵၢၼ်ႉၼၼ်ႉ ၶၢမ်ႇတႅတ်ႈႁူဝ်ၼၼ်ႉ ၶၢမ်ႇတႅတ်ႈႁူဝ်ၼႆႉ ၵေႃႈပေႃးဝႃႈ ၼႂ်းထုင်းၸၢမ်ႇႁိၼ်ႇတူႇလႄႈ ၼႂ်းလိၵ်ႈႁိၼ်ႇတူႇ သမ်ႉဝႃႈ ႁူဝ်ၶုၼ်သၢင်ၼၼ်ႉ ပေႃးတေၵႂႃႇပႅတ်ႈတူၵ်းၼမ်ႉ ၼမ်ႉတေႁႅင်ႈ။ ပေႃးဢဝ်ဝႆႉၼိူဝ်ၵၢင်ႁၢဝ် ႁႂ်ႈၽူၼ်တေဢမ်ႇတူၵ်း၊ ပေႃးဢဝ်ဝႆႉၼိူဝ်လိၼ်သမ်ႉ ႁဵတ်းႁႆႈႁဵတ်းၼႃးတေဢမ်ႇဢွၵ်ႇ။ ထုင်းၸၢၼ်ႇၼႆႉလႄႈ ဢမ်ႇလႆႈတီႈဢမ်ႇလႆႈဝၢင်းၼႆႉ တေလႆႈယိပ်းဝႆႉၼႆႉ ဢဝ်ၼၢင်းၽီၸဵတ်းၼၢင်းၼႆႉ၊ ၼၢင်းၽီၸဵတ်းၼၢင်းသမ်ႉပဵၼ် ဢဝ်ၸွမ်းထုင်းၸၢၼ်ႇမဵၼ်ႇတူႇလႄႈ ပဵၼ် တၼင်း ဢႃႇယင်ၵေႃႈ ႁွင်ႉဝႃႈ ဝၼ်းတိတ်ႉဝၼ်းသဝ်ၼၼ်ႉၼႃႇ၊ တိတ်ႉ ၸၼ် ၵၢၼ်း ပုတ်ႉ ၽတ်း သုၵ်း သဝ် ဝႃႈၼႆၵေႃႈ တၢင်ႇၸိုဝ်ႈၶဝ်ဝႆႉ ႁႂ်ႈၶဝ်မႃးပဵၼ်ၵၼ်ယိပ်း ၼိုင်ႈပီလႆႈၼိုင်ႈၵေႃႉ။ ပၼ်တူၵ်းဢဝ်ပၢၼ်ႉၶမ်းၵၼ်မႃး ၼႂ်းဢပုမ်ႇလႄႈ ပၢၼ်ႉၶမ်းတုင်းဝႆႉႁႂ်ႈၵေႃႈ တုင်းဝႆႉႁႂ်ႈယိပ်းဝႆႉ။ ပေႃးထိုင်လိူၼ် 5 ၼႆႉမႃးယဝ်ႉ ၸင်ႇဝႆႉဢဝ်မႃးသွၼ်းၼမ်ႉ ဝႆႉဢဝ်မႃးႁူတ်းပၼ်မၼ်း။ ဢေႃႈ ဢၼ်ၼၼ်ႉၼႃႇ ၼႆႉတႄႉ ဢၼ်ပဵၼ်ဢၼ်ၼႂ်းႁေႃႁိၼ်ႇတူႇၶဝ်လၢတ်ႈၼၼ်ႉၵွၼ်ႇၼေႃႈ။ ၶႃႈ ယူႇလႆႈဝႃႈ ပဵၼ်မႃးလွင်ႈ ဢၼ်ၼၼ်ႉၼၼ်ႉ ပဵၼ်မႃးယုမ်ႇယမ်ၵၼ်ၼၼ်ႉ။ ၶႃႈ ၶႃႈ ၶၼ်ထိုင်ဝႃႈ မိူၼ်ၸိူင်ႉၼင်ႇ ပွႆးႁူတ်းၼမ်ႉၼႆႉၶႃႈ ဢေႃႈ ၽွၼ်းလီမီးၸိူင်ႉႁိုဝ်ၶႃႈ ၽြႃးၸဝ်ႈၶႃႈ။ ၽွၼ်းလီၼႆႉၼႆႉ မၼ်းၵေႃႈပဵၼ် ၵေႃႈပေႃးပဵၼ်ထုင်းၸၢမ်ႇမႃးၸဵမ်ႁိုင်ယဝ်ႉၼေႃႈ။ ၶႃႈ ပဵၼ်ထုင်းၸၢမ်ႇၸဵမ်ႁိုင်ယဝ်ႉလႄႈ မိူၼ်ၸိူင်ႉဝႃႈ မိူဝ်ႈလႂ်ဢႃႈ ပေႃးဝႃႈ ဢၼ်ႁူဝ်ၶုၼ်သၢင်ၼၼ်ႉ တေပႆမႃးလႄႈ ၶဝ်ယိပ်းဝႆႉၼၼ်ႉၼႆၵေႃႈ မိူဝ်ႈဢၼ်ၶဝ်တေပဵၼ်ၵၼ်ယိပ်းၼၼ်ႉ မိူဝ်ႈထႅင်ႈပီၼိုင်ႈ ၵေႃႉၼိုင်ႈတေမႃးယိပ်း ပရမၢၼ်ၼၼ်ႉ ၶဝ်လႆႈဢၢပ်ႇၼမ်ႉဢၢပ်ႇသင်ႁႂ်ႈသုၵ်ႈၼၼ်ႉၼႃႇ။ ၵေႃႈပဵၼ်ဢၼ် ဝၼ်းသၢင်းၵျၢၼ်ႇတူၵ်းၼႆႉၵေႃႈ ပဵၼ်ဝၼ်းၼၼ်ႉ ၶဝ်တေပၼ်ၵၼ်ၼၼ်ႉၼႃႇၼေႃႈ။ ၶႃႈ ပေႃးဝႃႈဝၼ်းၼဝ်း ဝၼ်းၼဝ်းၼၼ်ႉၼႆႉ ပဵၼ်ဢၼ်ၶၢႆႉပၼ်ၵၼ်ၼၼ်ႉၼႃႇ ယိုၼ်ႈပၼ်ၵၼ်ၼၼ်ႉၼႃႇ။ ဢေႃႈ ယဝ်ႉၵေႃႈ ပေႃးဝႃႈၵေႃႉၼၼ်ႉႁပ်ႉဢဝ်ယဝ်ႉၵေႃႈ ပဵၼ်ဝၼ်းပီမႂ်ႇဢႃႈ ပဵၼ်ၼႆၼၼ်ႉၼေႃႈ။ ဢေႃႈ တႄႉဢၼ်ၼႆႉပဵၼ်ဢၼ်ၼိုင်ႈၵွၼ်ႇၼေႃႈ။ ထႅင်ႈဢၼ်ၼိုင်ႈသမ်ႉ မီးထႅင်ႈၵွၼ်ႇ တၢင်းမိူင်းၶွၼ်ၼႆႉ ၶဝ်ႁဵတ်းလူး တၢင်းမိူင်းၶွၼ်ၼႆႉ ၶဝ်ယုမ်ႇယမ်မႃး ၵေႃႈပဵၼ်ဢပုမ်ႇႁိၼ်ႇတူႇၵေႃႈ ဝႃႈမီး ၶဝ်လႆႈဝႃႈၶုၼ်သၢင်ဢႃႈ ၶဝ်ဝႃႈၵူၼ်းႁၢႆႉလူင်ၼႆလႄႈ ႁၢႆႉၼႃႇ ၵေႃႈယဝ်ႉၵေႃႈ မၼ်းသမ်ႉ မၼ်းႁၢႆႉၼႃႇ ၵေႃႉၼၼ်ႉၵႂႃႇၼႃႇ ယင်းသမ်ႉမီးမေးပဵၼ်ၸဵတ်းၵေႃႉၼႆၼၼ်ႉၼႃႇ။ မေးၸဵတ်းၵေႃႉၼႆႉ ၵမ်းၼႆႉ မၼ်းၵေႃႈ ပေႃးမၼ်းႁၢႆႉလႄႈ ၼင်ႇႁိုဝ်မၼ်းတေဢဝ်မၼ်းတၢႆလႄႈၼႆ ပိူၼ်ႈႁႃဢမ်ႇတၢႆလႄႈ ၵမ်းၼႆႉ ႁႂ်ႈမေးမၼ်းၵေႃႉထူၼ်ႈပၢႆၼႆႉ ႁႅမ်မၼ်းၼႆဝႃႈ။ လႄႈမေးၵေႃႉထူၼ်ႈပၢႆၼႆႉ ၸင်ႇၵွႆႈႁႅမ်လႄႈမၼ်း ႁႅမ်မၼ်းတၢႆၵေႃႈ ႁဵတ်းဢၼ်မိူၼ်ၸိူင်ႉမိူဝ်ႈၵႆႈၼၼ်ႉၼႃႇ ယိပ်းႁူဝ်ဝႆႉၼၼ်ႉၼႃႇ။ ဢၼ်ၼၼ်ႉၸမ်ႉၶွင်ထုင်းၸၢမ်ႇတၢင်းပုၼ်ႉ။ ဢေႃႈ မိူၼ်ၸိူင်ႉဝႃႈမိူဝ်ႈၵႆႈ ပေႃးသၢင်းၵျၢၼ်ႇတူၵ်းၼႆၵေႃႈ ပေႃးဢဝ်လၢႆးပေႇတၢင်ႇဝႃႈ ဢၼ်ၼၼ်ႉသမ်ႉ ဢၼ်ၼၼ်ႉသမ်ႉပဵၼ်ဢၼ်ဝႃႈမိူဝ်ႈၵႆႈၼႆႉ ပဵၼ်ဢပုမ်ႇဝႃႈၼေႃႈ။ ၶႃႈ ၵမ်းၼႆႉ လၢႆးပေႇတၢင်ႇသမ်ႉ ၶုၼ်ဝၼ်းၼႆႉၼႃႇ ၶဝ်ၼပ်ႉယမ်ဝႃႈ ၶုၼ်ဝၼ်းၼႆႉ မၼ်းတေၶၢႆႉပီလူးၼေႃႈ၊ မၼ်းမႃးၶၢႆႉမိူဝ်ႈလိူၼ် 5 ၼႆႉ။ ပေႃးဝႃႈမၼ်းလူင်းမႃး ဝၼ်းသၢင်းၵျၢၼ်ႇတူၵ်းမၼ်းၼႃႇ မၼ်းပဵၼ်မၼ်းလူင်းမႃးလူး ၶီႇႁႅင်း ၶီႇႁႅင်းၼၼ်ႉၼႆႉ မၢင်ပီၵေႃႈၶီႇၼႃႇၵႃး မၢင်ပီၵေႃႈၶီႇႁႅင်းႁႅင်းၼႆႉ မၼ်းပဵၼ်ဢဝ်ၸွမ်းလၢႆးပေႇတၢင်ႇၵႃႇလ လၢႆးႁူဝ်လႃး ၼေႃႈ။ ယူႇလႆႈဝႃႈ မီးဝႃႈ လိၵ်ႈသၢင်းၵျၢၼ်ႇၼႆႉ ဢွၼ်ၵၼ်ႁေႃးၵၼ်လၢတ်ႈၼၼ်ႉၼႃႇ။ မိူၼ်ၸိူင်ႉပီၼႆႉၼႆႉ ပီ 2016 ၼၼ်ႉ ၶီႇၵႂၢႆးၼႆႉၼႃႇ။ ဢေႃႈ ၶဝ်သမ်ႉတွၵ်ႇၵၼ်ဝႃႈ ပေႃးၶီႇၼႆႉ တေဢွင်ႇသင်၊ ပေႃးၶီႇၼႆႉ တေမီးသင်၊ လိူၼ်ၼႆႉ ၽူၼ်တေႁႅင်ႈဢႃႈ ၽူၼ်တေလီဢႃႈ ၽူၼ်တေလီဢႃႈ၊ ႁူဝ်ပီၼႆႉ ၽူၼ်ႁႅင်ႈဢႃႈ ၵၢင်ပီၽူၼ်လီဢႃႈ ႁၢင်ပီၽူၼ်ႁႅင်ႈဢႃႈ ၸႃႉၵႂႃႇၼႆႉ မၼ်းၼႆႉ ၸွမ်းၼင်ႇၶဝ်တႅမ်ႈဝႆႉၼၼ်ႉၵႂႃႇၼေႃႈ။ ဢၼ်ၼႆႉလႄႈ ယႃႇသေၶဝ်တႅမ်ႈဝႆႉ ပူၼ်ႉမႃး 6000 ပီ မိူင်းပၢႆဢႃႈ။ ဢၼ်ၸၢမ်းၼႆႉၼႆၵႂႃႇၼေႃႈ 6000 ပီဢႃႈ။ ၵွပ်ႈပိူဝ်ႈၶဝ်ၵေႃႈတႅမ်ႈဝႆႉ ၵူၼ်းႁဝ်းၵေႃႈၼပ်ႉထိုဝ် ႁဵတ်းမႃး။ ပေႃးမၼ်း ဝၼ်းသၢင်းၵျၢၼ်ႇတူၵ်းၼၼ်ႉ ပွင်ႇဝႃႈ ၶုၼ်ဝၼ်းၼႆႉ ၶုၼ်တႃဝၼ်းၼႆႉ ၶီႇဢၼ်ၼၢမ်ႇမၼ်းၼၼ်ႉ ႁႂ်ႈလူင်းမႃးၼၼ်ႉၼႃႇ ၼၼ်ႉႁွင်ႉဝႃႈ သၢင်းၵျၢၼ်ႇတူၵ်း။ ပေႃးမၼ်းတိုၵ်ႉတေၶၢႆႉၵႂႃႇၼၼ်ႉ ဝၼ်းၼိုင်ႈဢႃႈ ၼၼ်ႉ 2 ဝၼ်းၼၼ်ႉ ပဵၼ်ဝၼ်းမႂ်ႇၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉဝၼ်းၼဝ်းဝႃႈ မိူဝ်ႈၵႆႈၼၼ်ႉၼႃႇ။ ၶႃႈ ပေႃးပူၼ်ႉပီမႂ်ႇၵႂႃႇယဝ်ႉၼႆႉ ပွင်ႇဝႃႈ မၼ်းၶၢမ်ႈၵႂႃႇယဝ်ႉလူး။ မၼ်းၶီႇၵႂၢႆးၶၢမ်ႈ ၶီႇၵႂၢႆးၶၢမ်ႈပီၵႂႃႇၼေႃႈ။ မိူၼ်ၸိူင်ႉပီၼၼ်ႉ ၶီႇၵႂၢႆးၶၢမ်ႈ မၢင်ပီၵေႃႈ ၶီႇၼူၵ်ႉ မၢင်ပီၵေႃႈ ၶီႇႁူင်ႉ မႅၼ်ႈႁူဝ်ၼႃႇ။ ဢဝ်ၸွမ်းထုင်းၼၼ်ႉၼၼ်ႉၵေႃႈဝႃႈ ၶီႇမႃႉၵေႃႈမီး ၶီႇၼႃႇၵႃးမီး ၶီႇဢၼ်ၵေႃႈမီး။ ၼၼ်ႉၶၢမ်ႈပူၼ်ႉၵႂႃႇယဝ်ႉ ၸင်ႇဝႃႈႁွင်ႉဝႃႈ ပီမႂ်ႇၼႆႉ သၢင်းၵျၢၼ်ႇၶိုၼ်ႈၼႆၼၼ်ႉၼႃႇ။ ၶႃႈ ၼၼ်ႉၼႃႇ ၼႆၵေႃႈ တူၵ်းၵႂႃႇၼဝ်းၵႂႃႇၶိုၼ်ႈၼႆၼႆႉ။ ၶႃႈ ၶဝ်ၼပ်ႉဝႆႉၼၼ်ႉၵေႃႈယင်း ၶႃႈ ဢၼ်ဢမ်ႇလႆႈတွင်ႈထၢမ်သေၼႆၶႃႈ ယူႇတီႈၸဝ်ႈပိူၼ်ႈၶဝ်ၶႃႈသေ ဢၼ်ၶႂ်ႈမွၵ်ႇလၢတ်ႈ မီးသင်ထႅင်ႈၶႃႈ။ ဢၼ်ၶႂ်ႈမွၵ်ႇလၢတ်ႈ လွင်ႈသၢင်းၵျၢၼ်ႇၼႆႉတႄႉ ၶႃႈ ၼေႃႈ မၼ်းပဵၼ်သၢင်းၵျၢၼ်ႇၼႆႉတႄႉ မၼ်းဢမ်ႇၸႂ်ႈသၢင်းၵျၢၼ်ႇ မၼ်းတိုၼ်းလုၵ်ႉတီႈၵႂၢမ်းပႃႇလိလႄႈ သၼ်ႇသၵရိတ်ဝႃႈ သူင်ၵၢၼ်းၼၼ်ႉၼႃႇ ၼႆၵေႃႈၼေႃႈ သူင်ၵၢၼ်း ပေႃးဢဝ်ၵႂၢမ်းႁဝ်း ပေႃးဢဝ်ၵႂၢမ်းတၢင်းဢွၵ်ႇႁဝ်းၵေႃႈ သင်ၶၢၼ်ၼႆၼၼ်ႉၼႃႇ။ ၶႃႈ သင်ၶၢၼ်တင်းသၢင်းၵျၢၼ်ႇၼႆႉ ဢၼ်လဵဝ်ၵၼ်ၼေႃႈ။ သၢင်းၵျၢၼ်ႇၼႆႉ မၼ်းမႃးတီႈမၢၼ်ႈၵူၺ်း။ ၵွပ်ႈၼႆ ႁဝ်းပဵၼ်တႆးၼႆႉ ႁဝ်းၵေႃႈလူဝ်ႇႁွင်ႉၸွမ်း မိူၼ်ၸိူင်ႉပီႈၼွင်ႉတႆးႁဝ်း မိူၼ်ၸိူင်ႉထႆးႁွင်ႉသူင်ၵၢၼ်း ႁဝ်းႁွင်ႉသူင်ၵၢၼ်းၵေႃႈလႆႈ။ ၶႃႈ ဢမ်ႇၼၼ် ႁွင်ႉၸွမ်းပီႈၼွင်ႉတၢင်းပွတ်းဢွင်ႇ မိူၼ်ၸိူင်ႉမိူင်းၶိုၼ် မိူင်းတႆးၶိုၼ် မိူင်းတႆးလိုဝ်ႈဝႃႈ သင်ၶၢၼ်ၼႆၵေႃႈလႆႈ။ ၶႃႈ ဢမ်ႇၼၼ် ႁွင်ႉဝႃႈ ၵွပ်ႈပိူဝ်ႈပဵၼ်ပွႆးသွၼ်းၼမ်ႉပီမႂ်ႇၼႆလႄႈ ႁဝ်းၵေႃႈႁွင်ႉဝႃႈ ပွႆးသွၼ်းၼမ်ႉၼႆၵေႃႈလႆႈၼၼ်ႉၼႃႇၼေႃႈ။ ၶႃႈ ပွႆးဢၼ်ၶႂ်ႈသင်ႇတႄႉ ယႃႇပေႁဵတ်းႁႂ်ႈ ပွႆးၼႆႉ ၵွပ်ႈပိူဝ်ႈပဵၼ်ၾိင်ႈတႆးႁဝ်း ၵမ်ႈၼမ်ၼမ်ၼႆႉ ပေႃးမႃးတူၺ်းၼႆႉ ပဵၼ်တႆးၼႃႇ ဢၼ်ႁဵတ်းၸွမ်းၼႆႉၼႆႉ ဢၼ်ႁဵတ်းၸွမ်းၽဵင်းႁူတ်းၼမ်ႉၼႆႉ ၵွပ်ႈပိူဝ်ႈပဵၼ်တႆးႁဝ်းႁဵတ်းလႄႈ တႆးႁဝ်းၵေႃႈ ႁဝ်းလူဝ်ႇႁူႉဝႃႈ ဢၼ်လႂ်ပဵၼ်ထုင်းၸၢမ်ႇလီ ဢၼ်လႂ်ပဵၼ်ထုင်းၸၢမ်ႇလီ ပေႃးဝႃႈမၼ်းလီၵေႃႈ ႁဝ်းဢမ်ႇလူဝ်ႇယိူင်ႈၼႃႇ။ မိူၼ်ၸိူင်ႉ လုင်းလၢတ်ႈၵေႃႈ မၼ်းၵေႃႈဝႃႈ ၵမ်ႈမၢင်တီႈၼႆႉ ဢဝ်မုၼ်ဝႆႉဢမ်ႇၵႃး ၼေႃႈ သမ်ႉဢဝ်ၶဝ်ႈပႅင်ႈႁႂ်ႈမႃးၽုၵ်ႇၵၼ်ၼၼ်ႉၼႆႉ မၼ်းလီႁဵတ်းလီဝႄႈတႄႉတႄႉ။ သမ်ႉဢဝ်ၼမ်ႉၶႅင်သႂ်ႇၼႂ်းထူင် ႁႂ်ႈလႆႈမတ်ႉ ႁႂ်ႈလႆႈဝိုတ်ႉၵၼ် ႁႂ်ႈၼၼ်ႉၵေႃႈ ၼၼ်ႉၵေႃႈပဵၼ်ထုင်းၸၢမ်ႇ မၼ်းလီ ၼၼ်ႉလီႁဵတ်း ႁႂ်ႈႁဝ်းထုၵ်ႇလီႁူႉ ထုၵ်ႇလီၽိုၵ်းၵၼ် ႁႂ်ႈပဵၼ်ၵူၼ်းမိူင်းလီၵႂႃႇၼေႃႈ။ လွင်ႈဢၼ်လီ လွင်ႈဢၼ်လီ လူလီတူၺ်းၼႃႇ လွင်ႈဢၼ်လီၸဵပ်းလီသဵပ်ႇၵၼ်ၼႆႉ ဢမ်ႇလူဝ်ႇႁဵတ်း။ လူဝ်ႇထုၵ်ႇလီဝဵၼ်ႉဝႄႈ ဢၼ်ထုၵ်ႇလီၶႂ်ႈႁႂ်ႈယိူင်ႈၼႆႉ မိူၼ်ၸိူင်ႉ 12 ပၼ်းၼႃးႁႃႉ မိူင်းၶွၼ်ႁႃႉ ၼေႃႈ ၶဝ်ဢဝ်မွၵ်ႇသႂ်ႇၼမ်ႉ ႁႂ်ႈလႆႈၽႅတ်းၵၼ် ႁႂ်ႈၶဝ်ၼၼ်ႉ ၼၼ်ႉပဵၼ်ထုင်းၸၢမ်ႇလီ။ ၼႂ်းတႆးႁဝ်းလီယိူင်ႈ ၼႂ်းၵေႃႈတႆးႁဝ်းလီ ၵူႈၵေႃႉၵေႃႉ ၵူႈတီႈတီႈဝႃႈ လီႁူႉဝႆႉလႄႈ ထုင်းၽဵင်ႇဢၼ်လီၼႆႉ ႁဝ်းဝႄႈႁႄ ၽဵင်ႇဢၼ်လီၼႆႉ ႁဝ်းပၼ်သိုပ်ႇၵႂႃႇ။ ၵွပ်ႈပိူဝ်ႈပဵၼ်ၽဵင်ႇသွၼ်းၼမ်ႉပီမႂ်ႇၼႆႉ ပဵၼ် လႆႈဝႃႈ ႁဝ်းဝႃႈ ၼပ်ႉဝႃႈပဵၼ်ၽဵင်ႇတႆးၼႆၵေႃႈလႆႈ ႁဝ်းၵေႃႈ ဢဝ်ဝႃႈပဵၼ်ၽဵင်ႇသွၼ်းၼမ်ႉပီမႂ်ႇ ႁႅင်းသူင်ႇၵၢၼ်း သင်ႇၶၢၼ်း ဝႃႈၼႆလႄႈ သိုပ်ႇႁဵတ်းၵႂႃႇ ၼၼ်ႉၼႆႉ မၼ်းလီယူႇ ၼႆၶႃႈ။ ၶႃႈ ၶႃႈ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈဢေႃႈ တီႈၸဝ်ႈၶုၼ်ၶမ်းႁဝ်းၶႃႈၼႆႉၵေႃႈ မႃးႁူမ်ႈၸူမ်းၼႂ်းလၢႆးၵၢၼ်ႁဝ်းၶႃႈ။ မိူဝ်းၼႃႈမႃးၼႆႉၵေႃႈ ယုမ်ႇယမ်ဝႃႈ တေမႃးႁူမ်ႈၸူမ်းလၢႆးၵၢၼ်ႁဝ်းၶႃႈထႅင်ႈယူႇၶႃႈ။ ယိၼ်းၸူမ်းၶႃႈ။ ၸူမ်းဢေႃႈ မႂ်ႇသုင်။ ဢေႃႈၶႃႈ ပီႈၼွင်ႉၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ ႁဝ်းၶႃႈၵေႃႈ လႆႈႁဵၼ်းႁူႉၵႂႃႇယဝ်ႉၼႆၶႃႈ ၵဵဝ်ႇလူၺ်ႈလွင်ႈဝႃႈ ပွႆးသွၼ်းၼမ်ႉ ဢမ်ႇၼၼ် လိူၼ်ႁႃႈ ဢမ်ႇၼၼ် သူင်ႇၵၢၼ်းၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် တီႈၼိုင်ႈလႄႈတီႈၼိုင်ႈ ပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၵေႃႈ လႆႈႁဵၼ်းႁူႉၵႂႃႇယဝ်ႉၼႆၶႃႈၼေႃႈ။ မိူဝ်းၼႃႈမႃး ၵဵဝ်ႇလူၺ်ႈလွင်ႈၾိင်ႈထုင်းၼႆႉ တေမီးလွင်ႈတၢင်းၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၽူႈထွမ်ႇ ၽူႈပၼ်ႁႅင်းငဝ်းႁၢင်ႈသဵင် ၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပႂ်ႉပၼ်ႁႅင်းထႅင်ႈသေၵမ်းၶႃႈ။ မႂ်ႇသုင်ၶႃႈ။